မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 7 12 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လွင်ႈထတ်းသၢင် လႄႈ လွင်ႈလႆႈထွမ်ႇ ပီႈၼွင်ႉဝႃႉၶဝ် ဢၼ်ပဵၼ်သိုၵ်းဝႃႉၶဝ်လၢတ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ မၼ်းဢမ်ႇၸႂ်ႈတၢင်းၽိတ်းၶဝ် သမ်ႉပဵၼ်တၢင်းၽိတ်းတႆးႁဝ်းၶႃႈထႅင်ႈ ပေႃးၼႆၸိုင် သမ်ႉတေၽိတ်းၸႂ်ၵၼ်ထႅင်ႈၶႃႈၼႃႇ။ ဢေႃႈၶႃႈ ဢၼ်တီႈၶႃႈႁဝ်းလႆႈယိၼ်းဝႃႈ ၸုမ်းသိုၵ်းဝႃႉၸုမ်းၼိုင်ႈ ဢၼ်ႁွင်ႉၵူၼ်းမိူင်းႁဵတ်းပၢင်ၵုမ်ႁေ လၢတ်ႈဝႃႈ ဢၼ်ဝႃႉၶဝ်ႈမႃးၼႆႉ တႆးဢမ်ႇၶႂ်ႈႁပ်ႉႁွင်း ဢမ်ႇႁပ်ႉၶဝ်လႆႈၼႆ ဢၼ်ၼႆႉပဵၼ်တၢင်းၽိတ်းတႆးၼႆၶႃႈဝႃႈၼႃႇ။ ယဝ်ႉၵေႃႈ ဢၼ်တီႈဢမ်ႇမႃးၶႂ်ႈၽွမ်ႉႁူမ်ႈ ဢမ်ႇၶႂ်ႈႁပ်ႉ လွင်ႈတပ်ႉသိုၵ်းဝႃႉၶဝ်ႈမႃးဢုပ်ႉပိူင်ႇၼႆႉၼႆ ပဵၼ်တၢင်းၽိတ်းၵူၼ်းမိူင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၸၼ်သုင်ၸၼ်ၶဝ်ႈမႃးၼၼ်ႉ ၸွင်ႇသမ်ႉၵႄႈပၼ်ႁႃသင်ပၼ်ၵူၼ်းမိူင်း၊ ၸွင်ႇသမ်ႉၵႄႈလွင်ႈတၢင်းၼႆႉ လွင်ႈတၢင်းဢၼ်သိုၵ်းဝႃႉၼႄးၵူၼ်းမိူင်း ဢမ်ႇၶႂ်ႈႁပ်ႉႁွင်းၶဝ် ၸိူဝ်းၼႆႉ ၸုမ်းသိုၵ်းဢၼ်ဝႃႈပဵၼ်ၸုမ်းသိုၵ်း ႁေၵႂႃႇၸၼ်ပိူၼ်ႈၶၢမ်ႈၶူင်းမႃးၼၼ်ႉ ၸွင်ႇသမ်ႉတေႁူႉၸၵ်းလွၵ်းလၢႆးၵႄႈလိတ်ႈမၼ်းၶႃႈႁိုဝ်။ ၶႃႈႁဝ်းဝူၼ်ႉႁၼ်ထိုင်ဝႃႈ ၼႂ်းဝၼ်းမိူဝ်ႈၼႆႉ ၵႄႈလိတ်ႈဢမ်ႇလႆႈယဝ်ႉၶႃႈ၊ ၵႄႈလိတ်ႈဢမ်ႇလႆႈယဝ်ႉ။ ၵွပ်ႈပိူဝ်ႈဝႃႈ ၼႂ်းမၢၵ်ႇႁူဝ် ၼိူဝ်ႁူဝ်ၶဝ်ၼၼ်ႉ မီးၽႃႇတိၼ်ပိူၼ်ႈတဵမ်ဝႆႉမူတ်းယဝ်ႉ။ တႃႇဝႃႈပိူၼ်ႈတေယုၵ်ႉၽႃႇတိၼ်ဢွၵ်ႇတီႈႁူဝ်ၶဝ်ၼၼ်ႉ ၶဝ်ၵေႃႈဢမ်ႇႁူႉၸၵ်းဝႃႈ တေယုၵ်ႉဢွၵ်ႇၸိူင်ႉႁိုဝ်ယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵဝ်ၶႃႈၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ မၼ်းပဵၼ်ၸိူင်ႉႁိုဝ် မၼ်းမီးၸိူင်ႉႁိုဝ်ၼႆ သူၸဝ်ႈၵူၼ်းလူင် ဢၼ်ဝႃႈၼႆႉ ပဵၼ်ၵူၼ်းလူင်ၼႆႉ ယႃႇႁႂ်ႈပဵၼ်ၸွမ်းဢသၢၵ်ႈမၼ်းၵူၺ်းၶႃႈ။ ပၢႆးဝူၼ်ႉတၢင်းၸဵၼ်းၸႃးၵေႃႈ ႁႂ်ႈပဵၼ်ၵူၼ်းလူင်ၸွမ်းၶႃႈလႄႈ ၼႃႈ။ ပၢႆးဝူၼ်ႉလႄႈတၢင်းၸဵၼ်းၸႃးၵေႃႈ ႁႂ်ႈပဵၼ်ၸွမ်းၼင်ႇဢသၢၵ်ႈသူၸဝ်ႈၸွမ်းဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူဝႃႈပဵၼ်ၸဝ်ႈပဵၼ်ၶုၼ် ပဵၼ်ၸဝ်ႈၼၼ်ႉၸဝ်ႈၼႆႉ ၶုၼ်ၼၼ်ႉၶုၼ်ၼႆႉ ဢၼ်ဝႃႈၼၼ်ႉ ပဵၼ်ၶုၼ်ဢီႈလီႈ ဢၼ်ပိူၼ်ႈဝႃႈၼၼ်ႉၵူၺ်းၶႃႈယဝ်ႉ ၼေႃႈ။ ပဵၼ်ၶုၼ်ဢီႈလီႈ ဢၼ်ဝႃႈၼၼ်ႉၶႃႈ။ ၶုၼ်ဢီႈလီႈ ဢၼ်ဝႃႈၼၼ်ႉ ၵဝ်ၶႃႈတေၵေႃႈ တေဢမ်ႇလၢတ်ႈတေႃႇထႅင်ႈႁႃႉ။ ပေႃးလၢတ်ႈၵႂႃႇထႅင်ႈၼႆ သူၸဝ်ႈၶဝ်တေၽိတ်းၸႂ်ထႅင်ႈႁႃႉ။ ႁဝ်းၵဵပ်းၵိၼ်ၶဝ်ႈၵူၼ်းမိူင်း ႁဝ်းယွၼ်းၵိၼ်ၶဝ်ႈၵူၼ်းမိူင်း ႁဝ်းဢမ်ႇလႆႈၵိၼ်ၶီႈ သမ်ႉတေဝႃႈၼႆထႅင်ႈၶႃႈၼႃႈ။ ဢၼ်ၼႆႉ ပေႃးပွင်ႇဝႃႈၸိူင်ႉႁိုဝ် ၼႂ်းၵၢၼ်တီႈၵၢၼ်လုၵ်ႉၽိုၼ်ႉ သူၸဝ်ႈႁဵတ်းမႃး ပီယၢဝ်းၶၢဝ်းႁိုင်လႄႈ ႁဵတ်းပၢင်ၼၼ်ႉပၢင်ၼႆႉ ႁဵတ်းလိၵ်ႈပိုၼ်ၶၢဝ်ႇ ဢွၵ်ႇၽိုၼ်ၼၼ်ႉၽိုၼ်ၼႆႉ ႁဵတ်းၸွမ်းဢမ်ႇလႆႈသေလွင်ႈ ႁဵတ်းၸွမ်းဢမ်ႇလႆႈသေမဵဝ်း။ ဢၼ်ပိူၼ်ႈမႃးဝႃႈႁင်းတႆးႁဝ်းဝႃႈ ဢမ်ႇဢၢပ်ႈယွမ်းႁပ်ႉလႆႈ ၸုမ်းသိုၵ်းၼၼ်ႉၸုမ်းသိုၵ်းၼႆႉၼႆႉ မၼ်းပဵၼ်တၢင်းၽိတ်းၵူၼ်းမိူင်းႁႃႉၼႆ ဢမ်ႇၸႂ်ႈၶႃႈ။ ပဵၼ်တၢင်းၽိတ်းတပ်ႉသိုၵ်း ဢၼ်ငိုဝ်ႈငႃႉၼၼ်ႉၶဝ်။ ပေႃးၵဝ်ၶႃႈဝႃႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈ။ ဢၢႆႈငိုဝ်ႈငႃႉ ဢၼ်ဢွၵ်ႇမႃးလႃႇၶၢဝ်ႇၼၼ်ႉ ဢွၵ်ႇမႃးတိၵ်းတိၵ်းၶႃႈ။ ၼင်ႇႁိုဝ်ၵဝ်ၶႃႈတေလႆႈႁၼ်တၢင်းငိုဝ်ႈသူ တၢင်းၸဵၼ်းၸႃး ဢွၵ်ႇတိုၼ်ႇသူၼၼ်ႉ ဢွၵ်ႇမႃးတိၵ်းတိၵ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၼိုင်ႈပိူၼ်ႈဝႃႈႁဝ်းၸဵပ်းသႅပ်ႇ ၼိုင်ႈၵဝ်ၶႃႈၶႅၼ်းၸဵပ်းၵႅၼ်ႇၶဝ် ႁႃႉ ၼိုင်ႈၵဝ်ၶႃႈၶႅၼ်းၸဵပ်းၵႅၼ်ႇၶႃႈ။ ၵွပ်ႈပိူဝ်ႈသင်လႄႈ ၵဝ်ၶႃႈၸဵပ်းၵႅၼ်ႇလႃႇၼႆ ၵွပ်ႈပိူဝ်ႈဝႃႈ တၢင်းဝူၼ်ႉတၢင်းၸဵၼ်းၸႃးသူၼၼ်ႉ မၼ်းပႆႇၶိုတ်းပဵင်းၽႃႇတိၼ်ပိူၼ်ႈလႄႈ ဢၼ်ၼႂ်းဝၼ်းမိူဝ်ႈၼႆႉ ႁဝ်းတူၵ်းလွၵ်းပိူၼ်ႈလီၼႃႇ သူသမ်ႉပႆႇႁူႉၸၵ်းတၢင်းတေမူၼ်ႉမႄးၶိုၼ်းတူဝ်ၸဝ်ႈၵဝ်ႇ သမ်ႉပႆႇႁူႉၸၵ်းလွင်ႈတၢင်းဢၼ်တႃႇတေ ပူၼ်ႉဢွၵ်ႇမႃးလႆႈ တႂ်ႈၶီႈၶႃႈၸုမ်းသိုၵ်းၸၢဝ်းၶိူဝ်း ဢၼ်ပဵၼ်ၸၢဝ်းၶိူဝ်းဢွၼ်ႇ။ ၼႂ်းဝၼ်းမိူဝ်ႈၼႆႉ ၸၢဝ်းၶိူဝ်းဢွၼ်ႇ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းဝႃႉ ၸၢဝ်းၶိူဝ်းပလွင်ၶဝ်ၼႆႉ ၶဝ်ၸႂ်ႉဢႃႇၼႃႇ ဝႃႇတၸၢဝ်းၶိူဝ်းယႂ်ႇပႅတ်ႈယဝ်ႉ။ ဢၼ်မိူၼ်ၸိူင်ႉၼင်ႇ ၼႂ်းတပ်ႉသိုၵ်း SSPP ၼၼ်ႉ ပဵၼ်ၵူၼ်းၸၢဝ်းၶိူဝ်းဢွၼ်ႇၵႂႃႇယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင်လႃႇ ပိူၼ်ႈပွႆႇၵူၼ်း ပိူၼ်ႈၶဝ်ႈမႃးႁဵတ်းၵူၼ်း ႁဵတ်းသင်လႄႈ ပိူၼ်ႈပွႆႇၵူၼ်း ပိူၼ်ႈမႃးႁဵတ်းၵူၼ်းလူင် ၼႂ်းမုၵ်ႉၸုမ်းသူလႃႇ။ သူၸဝ်ႈလၢတ်ႈဝႃႈ ၵူၼ်းၵူႈၸၢဝ်းၶိူဝ်း ႁဝ်းတိုၼ်းတေလႆႈယူႇၽွမ်ႉႁူမ်ႈၵၼ်၊ ႁဝ်းတိုၼ်းတေလႆႈႁဵတ်းၸွမ်းၵၼ်။ ဢၼ်ၼႆႉတႄႉ ႁဝ်းဝူၼ်ႉလႆႈၶႃႈ၊ ဝူၼ်ႉလႆႈဝႃႈ ႁဝ်းႁဵတ်းၸွမ်းပိူၼ်ႈလႆႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁဵတ်းပၼ်ႁဝ်းယဝ်ႉ ပိူၼ်ႈႁဵတ်းဢမ်ႇလႆႈ၊ ပိူၼ်ႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းႁဝ်းၵူႈလွင်ႈလွင်ႈၼႆႉ သူၸဝ်ႈဝူၼ်ႉဝႃႈ ပိူၼ်ႈပဵၼ်ပီႈၼွင်ႉသူႁႃႉ၊ ပိူၼ်ႈပဵၼ်ၸိူဝ်ႉၶိူဝ်းသူႁႃႉ။ ပေႃးပဵၼ်ၽၵ်းၵႃႇၵူၼ်းမိူင်းၼႆ ၵဝ်ၶႃႈဢမ်ႇလႆႈသႄႉၶႃႈ။ ပေႃးပဵၼ်ၽၵ်းၵႃႇၵူၼ်းမိူင်း ၵဝ်ၶႃႈဢမ်ႇလႆႈၼႄးၶႃႈ။ ၵွပ်ႈပိူဝ်ႈဝႃႈ ယူႇတႂ်ႈဢႃႇၼႃႇၽူႈမိူၵ်ႈမႆႈ ဢၼ်ယိပ်းၵွင်ႈၼၼ်ႉၼႆႉ ႁဵတ်းၵႂႃႇၵူၺ်းၶႃႈ ၵူၼ်းမိူင်းၼႆႉ။ ထၢမ်မႃးၸႃႉ ဢၼ်ဝႃႈ ယူႇမိူင်းထႆးႁေလၢတ်ႈ မိူဝ်းယူႇမိူင်းတႆးႁေလၢတ်ႈတူၺ်းလႄႈ ၼႃႈ၊ မိူဝ်းယူႇမိူင်းတႆးႁေလၢတ်ႈ။ မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်း SSPP ဢၼ်လႆႈတၢႆၵႂႃႇ ၵူႈၵေႃႉၵေႃႉ ဢၼ်ဢွၵ်ႇမႃးလၢတ်ႈႁေ ၸၢႆးတႆးဢွၼ်ႇ ၸၢႆးၶိတ်ႉဢူးၶဝ်ၸိူဝ်းၼႆႉ ၼႂ်းမုၵ်ႉၸုမ်း SSPP ၸွႆႈလႆႈသင်၊ ဢဝ်တၢင်းၽိတ်းၼၼ်ႉ ၵႂႃႇပူဝ်ႉသႂ်ႇပိူၼ်ႈၼႆ ဢဝ်တူဝ်လွတ်ႈ ပုၼ်ႈတႃႇတူဝ်ၸဝ်ႈၵဝ်ႇဝႆႉ ဢမ်ႇၸႂ်ႈၼႆ။ ပေႃးၵဝ်ၶႃႈမႃးလၢတ်ႈၸိူင်ႉၼႆ သမ်ႉတေဝႃႈ မႂ်းၽိတ်းၸႂ်ႁႃႉ၊ ၽိတ်းၸႂ်တႆးၼင်ႇၵၼ်ၵူၺ်းလူး။ လွင်ႈတၢင်းၵၢၼ်မိူင်း ႁဝ်းဢမ်ႇႁၼ်ၵႂႃႇတၢင်းလဵဝ်ၵၼ်ၵေႃႈ လွင်ႈသုၼ်ႇတူဝ်ႁဝ်း ဢမ်ႇလႆႈမီးပၼ်ႁႃသင်ၵၼ်ၶႃႈလူး။ ဢၼ်ႁဝ်းဢုပ်ႇၵၼ်ဢမ်ႇလႆႈၼႆႉ မၼ်းပဵၼ်လွင်ႈၵၢၼ်မိူင်းၶႃႈလူး။ ႁဝ်းၶႃႈထၢမ်တူၺ်းလွင်ႈဢၼ်ၵၢၼ်မိူင်းၼႆႉ ၵၢၼ်သိုၵ်းၼႆႉၼႆ ပေႃးၶဝ်တွပ်ႇႁဝ်းလႆႈ မၼ်းၵေႃႈဢုပ်ႇၵၼ်လႆႈၶႃႈဢေႃႈ။ မိူၼ်ၸိူင်ႉၼင်ႇၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉၼႆ မၼ်းၵေႃႈမိူၼ်တင်းႁဝ်းၵူၼ်းဢွၵ်ႇၶၢဝ်ႇႁေ ၵူၼ်းဢၼ်ၼၼ်ႉၼႆႉ ဢုပ်ႇၵၼ်ၵူၺ်းၶႃႈ။ ဢုပ်ႇၵၼ် မၼ်းဢမ်ႇႁၼ်ၽိတ်းၵၼ်ၵေႃႈ မၼ်းဢမ်ႇႁၼ်ပိူင်ႈၵၼ်ၵေႃႈ ၵူၺ်းၵႃႈဢမ်ႇမီးပၼ်ႁႃၵၼ်သင်။ ၵူၺ်းၵႃႈၼႂ်းမုၵ်ႉၸုမ်း SSPP လႄႈ RCSS ပေႃးၼႆ ဢမ်ႇမီးပၼ်ႁႃ ၵူၺ်းၵႃႈ ၵႄႈၶႆပၼ်ႁႃၼႆႉ ၵႄႈၵၢင်ႈဢမ်ႇလႆႈ ဢုပ်ႇဢူဝ်းၵၼ်လႆႈ။ ၵွပ်ႈပိူဝ်ႈသင်လႄႈ ဢုပ်ႇဢူဝ်းၵၼ်လႆႈလႃႇ၊ ၵွပ်ႈပိူဝ်ႈဝႃႈ ၽၢႆႇၼိုင်ႈ ယွမ်းႁဵတ်းၶီႈၶႃႈ ၵူႈၸုမ်းၸုမ်း၊ ၽၢႆႇၼိုင်ႈသမ်ႉ ဢမ်ႇၶႂ်ႈပဵၼ်ၶီႈၶႃႈၽႂ်သေၸုမ်း၊ သမ်ႉၶႂ်ႈဝႆႉႁူဝ်ဝႃႇပဵင်းၵၼ်ၵူႈၸုမ်းၼႆလႄႈ ၸုမ်းၸိူဝ်းၼႆႉ ဢမ်ႇၶႂ်ႈယွမ်းႁပ်ႉ။ ၵွပ်ႈပိူဝ်ႈဝႃႈ ပေႃးဝႆႉႁူဝ်ဝႃႇပဵင်းၵၼ် ပေႃးၼႆၸိုင် တေလႆႈဢဝ်လၢႆးဢုပ်ႇဢူဝ်းၵႄႈလိတ်ႈၼၼ်ႉ ၵႄႈပၼ်ႁႃၵႂႃႇ ပွတ်းၵမ်းပွတ်း ပွတ်းၵမ်းတွၼ်ႈတွၼ်ႈ ႁဵတ်းၼႆလႄႈ ၶၵ်ႉၵၢၼ်ငမ်းယဵၼ်ၼၼ်ႉ မၼ်းတေပဵၼ်မႃးလႆႈ။ ၵူၺ်းၵႃႈ ၼႂ်းမုၵ်ႉၸုမ်းဢၼ်ပဵၼ်ၸုမ်းဢၼ်ဢမ်ႇၶႂ်ႈႁူဝ်ဝႃႇပဵင်းၵၼ် သမ်ႉၶႂ်ႈၸႂ်ႉဝႃႇတဢႃႇၼႃႇ တပ်ႉသိုၵ်းတူဝ်ၸဝ်ႈၵဝ်ႇယႂ်ႇသေ ႁဵတ်းမိူၵ်ႈႁဵတ်းလိူင်ႇ ႁဵတ်းႁၢႆႉတေႃႇၵူၼ်းမိူင်း ၼင်ႇႁိုဝ်ၸုမ်း RCSS ၼၼ်ႉ ဢၼ်ပဵၼ်ၸႂ်မႅတ်ႉတႃႇတြႃးၼိူဝ်ၵူၼ်းမိူင်းၼၼ်ႉ သမ်ႉတေယွမ်းၵၢၼ်ႉၶဝ် ယွၼ်ႉၵူၼ်းမိူင်းၼႆႉၼႆ မၼ်းပဵၼ်ၸိူင်ႉၼႆလႄႈ ၶဝ်ၸႂ်ႉဢႃႇၼႃႇမိူၵ်ႈၼၼ်ႉ တေႃႇၵူၼ်းမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ယွၼ်းၼွမ်းၶႃႈၼေႃႈ။ ၶဝ်ၸႂ်ႉဢႃႇၼႃႇမိူၵ်ႈၼၼ်ႉ တေႃႇၵူၼ်းမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးၶဝ်ၸႂ်ႉဢႃႇၼႃႇမိူၵ်ႈ တေႃႇၵူၼ်းမိူင်းႁဝ်းၶႃႈ ႁဵတ်းၸိူင်ႉႁိုဝ်လႃႇ ၵမ်းၼႆႉ။ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ၸုမ်းၸၢဝ်းၶိူဝ်းၶဝ်ယဝ်ႉ။ မၼ်းဢမ်ႇၸႂ်ႈၽႅၼ်ၵၢၼ်တႆးႁဝ်း တႃႇတေၽဵဝ်ႈမူၺ်ႉၸၢဝ်းၶိူဝ်း။ ပေႃးႁဝ်းမႃးထွမ်ႇတူၺ်းသိုၵ်းဝႃႉ ဢၼ်လၢတ်ႈၼၼ်ႉ ဢၼ်ပဵၼ်ပွႆးပီမႂ်ႇၼႆႉၵေႃႈ ပိူင်ၼိုင်ႈၶႃႈ ပၢင်ၼိုင်ႈၶႃႈၼႃႇ ဢၼ်သိုၵ်းဝႃႉၶဝ်လၢတ်ႈဢွၵ်ႇၵႂႃႇၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ပီမႂ်ႇယူႇၼႆႉ ဢမ်ႇၸႂ်ႈပီမႂ်ႇတႆး ဢမ်ႇၸႂ်ႈပီမႂ်ႇၸၢဝ်းၶိူဝ်း ပဵၼ်ပီမႂ်ႇဝႃႉတင်းပိုၵ်းဢေႃႈ။ ဢၼ်ၼႆႉ ၸွင်ႇပေႃးလႆႈယိၼ်းတဵမ်ႁူၵၼ်ၶႃႈႁိုဝ်၊ ၸွင်ႇပေႃးလႆႈယိၼ်းတဵမ်သွင်ႁူၵၼ်။ ဝႃႈလႃႈၵေႃႈ ပေႃးဢမ်ႇယိၼ်းၵေႃႈ ဢဝ်လဵၵ်းလႅမ်လႅမ်ၼၼ်ႉ တႅင်းၶဝ်ႈၵႂႃႇ ႁႂ်ႈမီးႁူးဢိတ်းၶႃႈ ႁူၼၼ်ႉၼႃႇ။ ဢၼ်ပိူၼ်ႈၼႆႉ ပိူၼ်ႈမႅင်ႇတႅၵ်ႇၽႄဢႃႇၼႃႇ တႅတ်ႈတႅတ်ႈတေႃးတေႃးယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၵမ်ၵွင်ႈႁေ ဢၼ်ႁဝ်းၵမ်ၵွင်ႈသေ ႁဝ်းဝႃႈ ဢႃႇၼႃႇႁဝ်းမီးၼိူဝ်ၵူၼ်းမိူင်း ဢၼ်ဝႃႈၼၼ်ႉ သိုၵ်းၸုမ်းၼႆႉ ပဵၼ်သိုၵ်းငိူဝ်ႈဝႆႉၶႃႈ၊ ပဵၼ်သိုၵ်းၵိၼ်ၸၢင်ႈဝႆႉၶႃႈ။ တႃႇတေတၢႆတႅၼ်းပိူၼ်ႈၼၼ်ႉ ၽွမ်ႉတႃႇသေႇ၊ ပေႃးတႃႇတၢႆတႅၼ်းတၢင်ၵူၼ်းမိူင်း တႃႇႁႄႉၵင်ႈႁေ တၢႆတႅၼ်းၵူၼ်းမိူင်းၼၼ်ႉ ဢမ်ႇမီးၶႃႈ။ ပေႃးဝႃႈႁဝ်းၶႃႈလၢတ်ႈၸိူင်ႉၼႆၼႆ သမ်ႉတေၽိတ်းၸႂ်ၶႃႈ။ ၵွပ်ႈပိူဝ်ႈ ၵၢၼ်တီႈဢၼ်ႁဝ်းၶႃႈလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၵၢၼ်တီႈဢၼ်လုၵ်ႉၽိုၼ်ႉၼႆႉ မၼ်းပဵၼ်ၵၢၼ်ယႃႉၸိုဝ်ႈသဵင်ၸုမ်းၸႂ်ၶႃႈ။ မၼ်းပဵၼ်ၵၢၼ်ယႃႉၸိုဝ်ႈသဵင်ၸုမ်းၸႂ်။ မၼ်းပဵၼ်ၵၢၼ်ႁဵတ်းႁႂ်ႈသူၸဝ်ႈပွင်ႇၸႂ်ၶေႃ။ မၼ်းပဵၼ်ၵၢၼ်တီႈဢၼ်သူၸဝ်ႈ ဢမ်ႇမီးပၢႆးဝူၼ်ႉဢွၵ်းဢေႃၶႃႈ။ ၼင်ႇႁိုဝ်ဢွၵ်းဢေႃသူတဵမ်ထူၼ်ႈၼၼ်ႉၼႆ ႁဝ်းၶႃႈၵူၼ်းဢွၵ်ႇၶၢဝ်ႇလၢႆႉသူတ်းႁိုဝ် ဢမ်ႇၼၼ် ၼိူဝ်သူဝ်ႇသျႄႇမီႇတီႇယႃႇၼႆႉၼႆ တေပုၵ်းတိုၼ်ႇပၼ်ဢွၵ်းဢေႃသူ ႁႂ်ႈၶိုတ်းၵၢပ်ႈၶိုၼ်ႈမႃးထႅင်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶၢဝ်ႇၸၢႆးဝၼ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈလွင်ႈသေၼႆႉ။ ၵူၺ်းၵႃႈ လွင်ႈတႄႉ မၼ်းပဵၼ်မႃးယဝ်ႉလႄႈ ၸွင်ႇလၢတ်ႈၸွမ်းတၢင်းမၼ်းၵူၺ်းၶႃႈ။ ပိူင်ပဵၼ်တီႈဢၼ်ပဵၼ်ယူႇၼႆႉ ပဵၼ်သင်လႄႈ မၼ်းပဵၼ်မႃးလႃႇ။ ပိူင်ပဵၼ်ဢၼ်ႁဵတ်းလႆႈယူႇၼႆႉ မၼ်းပဵၼ်ယွၼ်ႉသင်လႄႈ ပဵၼ်မႃးလႃႇ။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်သူၸဝ်ႈႁဵတ်းယူႇၼႆႉ မၼ်းဢမ်ႇၸႂ်ႈၵၢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈၶႃႈ။ မၼ်းပဵၼ်ၵၢၼ်လႅၼ်ၵိၼ်ၼိူဝ်ၸိူဝ်ႉၸၢတ်ႈၵူၺ်းၶႃႈ။ ဢမ်ႇၸႂ်ႈဝႃႈ သူၸဝ်ႈႁဵတ်းၵၢၼ်ၸိူင်ႉၼႆယဝ်ႉၼႆ ပိူၼ်ႈတေယုၵ်ႉယွင်ႈသူၸဝ်ႈဝႃႈ ပဵၼ်ၵူၼ်းႁဵတ်းၵၢၼ်တႃႇဝၢၼ်ႈမိူင်းဢေႃႈ၊ ပဵၼ်ၵူၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈတႅတ်ႈၸၢင်ႇဢေႃႈၼႆ ဢမ်ႇၸႂ်ႈ။ သူၸဝ်ႈလွၵ်ႇလူင် သူၸဝ်ႈၶိုၼ်းလွၵ်ႇၶိုၼ်းတူဝ်သူၸဝ်ႈ၊ သူၸဝ်ႈၶိုၼ်းလႅၼ်ၶိုၼ်းတူဝ်သူၸဝ်ႈၵူၺ်း။ ၵူၼ်းတင်းၼမ်ၼၼ်ႉ သူၸဝ်ႈလႅၼ်ဢမ်ႇလႆႈ။ ၵူၺ်းၵႃႈ သူၸဝ်ႈၸႂ်ႉဢႃႇၼႃႇမိူၵ်ႈၼၼ်ႉ မိပ်ႇငႅၼ်းႁႂ်ႈပိူၼ်ႈယုမ်ႇသူၸဝ်ႈၵူၺ်း။ ဢၼ်ၵူၼ်းမိူင်းယုမ်ႇသူၸဝ်ႈၼၼ်ႉ ဢမ်ႇၸႂ်ႈယုမ်ႇလူၺ်ႈတၢင်းႁဵတ်းသူ၊ ပိူၼ်ႈၵူဝ်ဢႃႇၼႃႇမၢၵ်ႇၵွင်ႈၼၼ်ႉၵူၺ်း။ ဢၼ်ၼႆႉ ၵဝ်ၶႃႈတေလၢတ်ႈၼႄသူသိုဝ်ႈသိုဝ်ႈႁေ။ ၵဝ်ၶႃႈတေလၢတ်ႈၼႄသူသိုဝ်ႈသိုဝ်ႈႁေ။ ပေႃးဝႃႈၵၢၼ်ၸိူင်ႉၼႆၼႆႉၼႆ မၼ်းပဵၼ်ၵၢၼ်ဢၼ်သူၸဝ်ႈဢမ်ႇႁူႉတီႈပွင်ႇမၼ်း။ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼႆႉ သူၸဝ်ႈဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢမ်ႇႁူႉၼႆႉ သမ်ႉၶိုၼ်းႁဵတ်း ၵေႃႈမၼ်းတေလႆႈတူၵ်းတႅမ်ႇ တေလႆႈတူၵ်းတႅမ်ႇ တေလႆႈပဵၼ်ၶီႈၶႃႈပိူၼ်ႈၸိူင်ႉၼႆၵေႃႈယဝ်ႉ ဢမ်ႇၸၢင်ႈႁဵတ်းႁိုဝ်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပုၼ်ႈတႃႇတေလႆႈပဵၼ်ၶီႈၶႃႈပိူၼ်ႈၼၼ်ႉၼႆ မၼ်းပဵၼ်လူၺ်ႈ ၽူႈဢွၼ်ႁူဝ်ဢမ်ႇမီးပၢႆးဝူၼ်ႉ၊ ၽူႈဢွၼ်ႁူဝ်ဢမ်ႇမီးဢွၵ်းဢေႃ၊ ၽူႈဢွၼ်ႁူဝ်ဢမ်ႇမီးတၢင်းၸဵၼ်းၸႃး။ ၸိူင်ႉၼႆလႄႈ လႅၼ်လုၵ်ႈၼွင်ႉတပႄးမႃး တႃႇသေႇ တႃႇတေႃႇထိုင်ဢသၢၵ်ႈမၼ်း ပေႃးတေသိတ်းသဵင်ႈၵႂႃႇၼၼ်ႉ မၼ်းတိုၼ်းတေလႆႈၶတ်းၸႂ် ႁဵတ်းၸိူင်ႉၼႆၵေႃႈယဝ်ႉ။ ဢၼ်ပဵၼ်ၽူႈယႂ်ႇၵူၼ်းလူင် ဢၼ်ပဵၼ်ၽူႈၵုမ်းၵမ် ၼႂ်းမုၵ်ႉၸုမ်း SSPP ၼၼ်ႉ ဢွၵ်းဢေႃမၼ်းမီးယဝ်ႉၶႃႈ။ ၵွပ်ႈပိူဝ်ႈသင် ၶၼၢတ်ႈၶဵဝ်ႈမၼ်းတမ်ႇမီး တင်းလႆႈသႂ်ႇၶဵဝ်ႈတူႉၶဵဝ်ႈပွမ်ၵႂႃႇတင်းမူတ်းယဝ်ႉၶႃႈလူး။ တေဝႃႈႁိုဝ်ၶႃႈလႃႇ လွင်ႈၼႆႉ ဢွၵ်းဢေႃမၼ်းၵေႃႈ ၵႂႃႇၸွမ်းၶဵဝ်ႈမၼ်းၼၼ်ႉမူတ်းယဝ်ႉၶႃႈ ပီႈၼွင်ႉၶဝ်။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈဢွၵ်ႇမႃးလၢတ်ႈၼႆႉ တေပဵၼ်ႁဝ်းၶႃႈၽိတ်းလၢႆလၢႆၶႃႈဢေႃႈ။ သမ်ႉတေထၢမ်ၽဵဝ်ႈမူၺ်ႉ ထၢမ်ထိုဝ်ထၢမ်ပၢတ်ႇၶေႃး ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵူၼ်းဢွၵ်ႇၶၢဝ်ႇၶႃႈၼႃႇ။ ၵူႈမိူဝ်ႈၵူႈ မိူဝ်ႈဢွၼ်တၢင်း ဢၢႆႈလွႆၶေႃ ပႆႇတၢႆ ပႆႇႁၢႆၼၼ်ႉၵေႃႈ တႃႇတေၸွပ်ႇသွၵ်ႈ တႃႇတေႁႃ ၵူၼ်းဢွၵ်ႇၶၢဝ်ႇၵေႃႉၼၼ်ႉ ၸိုဝ်ႈဝႃႈႁိုဝ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းယူႇတီႈလႂ် ၶတ်းၸႂ်ႁႃၵၼ်ၶႃႈၼႃႇ။ ၵမ်းလိုၼ်းသုတ်းမႃး ပဵၼ်ၸိူင်ႉႁိုဝ်လႃႇ။ ၵူၼ်းႁဵတ်းဢမ်ႇလီ ၽီၵေႃႈတူၺ်း၊ ၵူၼ်းႁဵတ်းလီ ၽီၵေႃႈႁၼ်။ ဢမ်ႇၸႂ်ႈဝႃႈ ဢၼ်ႁဝ်းသႄႉၼႆႉ ဢမ်ႇၸႂ်ႈဝႃႈ မၼ်းၸႂ်ႈတၢင်း မၼ်းၸႂ်ႈမီးလွင်ႈတႄႉ မၼ်းပဵၼ်တႄႉ မၼ်းၸႂ်ႈၸိူင်ႉၼၼ်ၸိူင်ႉၼႆၼႆႉ မၼ်းၵေႃႈတိုၼ်းတေလႆႈႁၼ်ၵၼ်ၶႃႈၼႆႉ။ သူၸဝ်ႈဝူၼ်ႉဝႃႈ ၵူၼ်းဢွၵ်ႇၶၢဝ်ႇၵူႈၵေႃႉၵေႃႉၼၼ်ႉ ဢမ်ႇမီးၶေႃႈမုၼ်းႁေ တေဢွၵ်ႇပၼ် လူၺ်ႈဢမ်ႇၸွမ်းတြႃးၸိူင်ႉၼၼ်ၶႃႈႁႃႉ။ ယႃႇဝူၼ်ႉဝႃႈ ၵူၼ်းၵူႈၵေႃႉ ဢၼ်ဢမ်ႇမီးဢႃႇၼႃႇၵမ်ႇမၵွင်ၼၼ်ႉ တေဢမ်ႇမီးလွင်ႈသိုဝ်ႈ တေဢမ်ႇမီးလွင်ႈသိုဝ်ႈၸႂ်ၼႆ ဢမ်ႇၸႂ်ႈၶႃႈၼႃႇ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်ဢၼ်သူၸဝ်ႈမေႃပႅတ်ႉ မေႃလိင်ႇ မေႃလႅၼ်ၵူၼ်းမိူင်းလႄႈ မၼ်းၸင်ႇလႆႈပဵၼ်မႃး လွင်ႈၵၢၼ်ႁုၵ်ႉႁၢႆႉ လွင်ႈၵၢၼ်သႄႉၼႄး ဢၼ်သူၸဝ်ႈဢမ်ႇၵျိူၵ်ႈဢမ်ႇလူဝ်ႇၼၼ်ႉၶႃႈဢေႃႈ။ ၵူၺ်းၵႃႈ ဢၼ်သူၸဝ်ႈလၢတ်ႈဝႃႈ ႁဝ်းပဵၼ်ၵူၼ်းၼၼ်ႉ မီးဢႃႇၼႃႇလူး ႁဝ်းပဵၼ်ၵူၼ်းၵမ်ၵွင်ႈလူး ႁဝ်းပဵၼ်ၵူၼ်းၵမ်ၸီးၵၢၼ်းမၼ်းၼၼ်ႉၼႆႉ ပၢႆးဝူၼ်ႉဢၼ်ၼႆႉ ပဵၼ်ပၢႆးဝူၼ်ႉ ၸုမ်းၸူၼ်ဢမ်ႇၶႂ်ႈပၼ်ပိူၼ်ႈမၢၵ်ႈမီးၵူၺ်းၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေၽၢၵ်ႇဝႆႉပၼ်ၵႃႈၼႆႉ။ ၵမ်းၼႆႉ တေမႃးၽတ်း တေမႃးၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 6 12 လိူၼ် ပီ 2025 ၼၼ်ႉဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ႁႃႉ၊ ဢၼ်ၼႆႉ ဢမ်ႇၸႂ်ႈတပ်ႉသိုၵ်းတုၵ်ႉၶႁႃႉ၊ ပဵၼ်ၵူၼ်းမိူင်းတုၵ်ႉၶထႅင်ႈ။ လွင်ႈမိူၵ်ႈမႆႈဢၼ်မၢၼ်ႈ လႆႈဢဝ်တၢင်းမိူၵ်ႈမႆႈၼၼ်ႉ ၵႂႃႇပွႆႇ ၼႂ်းတပ်ႉၸုမ်းဢူၺ်းလီပွတ်းႁွင်ႇႁေ ၶိုၼ်းဢဝ်လွင်ႈတၢင်းၵႅၵ်ႉၼၼ်ႉ ၽဵဝ်ႈမူၺ်ႉၶိုၼ်း ၸုမ်းဢူၺ်းလီပွတ်းႁွင်ႇၶႃႈၼႃႇ။ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇ မၢၵ်ႇပွႆႇ တီႈဝၢၼ်ႈၼမ်ႉၶႂၢႆႇ ၸႄႈဝဵင်းမိူင်းမိတ်ႈ ႁဵတ်းႁႂ်ႈမီးၵူၼ်းမိူင်းတၢႆ 10 ၵေႃႉ။ ပဵၼ်ၸိူင်ႉႁိုဝ်ၶႃႈ။ တွင်ႇပႃႇၵေႇၼႃႈၽၢၼ်ႉၸႂ်မိူဝ်းၼႆႉ ၸုမ်းငိူဝ်ႈပွတ်းႁွင်ႇ ၸုမ်းငိူဝ်ႈပွတ်းႁွင်ႇ ပဵၼ်ၸိူင်ႉႁိုဝ် တွင်ႇပႃႇႁူႉၼႄႇ။ ဢမ်ႇၸႂ်ႈသိုၵ်းမၢၼ်ႈၵႅၵ်ႉၸုမ်းလဵဝ် သူၵေႃႈၵႅၵ်ႉဢိူဝ်ႈ။ ၵွပ်ႈပိူဝ်ႈဝႃႈ တၢင်းၵႅၵ်ႉၼၼ်ႉ သူႁဵတ်းလႄႈ ၵူၼ်းမိူင်းၸင်ႇလႆႈလူႉတၢႆၶႃႈၼႃႇ။ ဢၼ်ၼႆႉၵေႃႈ ၶႃႈလၢတ်ႈၼႄသိုဝ်ႈသိုဝ်ႈ။ ယဝ်ႉၵေႃႈ ဝၼ်းထီႉ 6 12 လိူၼ် ပီ 2025 ၶိုၼ်းလိူၼ် တီႈဝၢၼ်ႈၼမ်ႉၶႂၢႆႇ ႁိုဝ် ဝၢၼ်ႈမိတ်ႈသူင်ႇ ဢၼ်မီးၼႂ်းၵႄႈမိူင်းမိတ်ႈလႄႈ မၢၼ်ႈပႅင်ႇ ၸိုင်ႈတႆးပွတ်းႁွင်ႇၼၼ်ႉ ပိုၼ်ႉတီႈ ဢၼ်မီးတပ်ႉသိုၵ်းၶၢင် KIA ၵုမ်းၵမ်ဝႆႉၼၼ်ႉ ၺႃးတပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇလႄႈ ႁဵတ်းႁႂ်ႈတိူဝ်ႉၵူၼ်းမိူင်း လႆႈလူႉတၢႆၵႂႃႇ ၸမ် 10 ၵေႃႉ 10 ၵေႃႉၼႆယဝ်ႉ။ 10 ၵေႃႉၼႆယဝ်ႉ။ ဝၼ်းထီႉ 6 12 လိူၼ် ပီ 2025 မိူဝ်ႈၼႆႉ မိူဝ်ႈယၢမ်းၵၢင်ၼႂ် မွၵ်ႈ 9 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵျႅတ်ႉၾၢႆႇတႃႇ ၶဝ်ႈပွႆႇမၢၵ်ႇလူင် လူင်းသႂ်ႇတီႈႁိမ်း ပမ်ႉၼမ်ႉမၼ်း ၵျေႃႇယႃႇတႃႇၼ ၵျေႃႇယႃႇတႃႇၼ ဢၼ်မီးတီႈဝၢၼ်ႈမိတ်ႈသူင်ႇ ဢၼ်မီးႁိမ်းဝဵင်းမၢၼ်ႈပဵင်းၼၼ်ႉသေ ၵႃႈၼွမ်းၶႃႈၼေႃႈ ပမ်ႉၼမ်ႉမၼ်း မိတ်ႈသူင်ႇ ဢၼ်မီးႁိမ်းဝၢၼ်ႈဝဵင်းၼၼ်ႉသေ ႁဵတ်းႁႂ်ႈမီးၵူၼ်းမိူင်းလူႉတၢႆထင်တီႈၵႂႃႇ ၵဝ်ႈၵေႃႉ၊ ၼႂ်းၼၼ်ႉပႃးလုၵ်ႈဢွၼ်ႇၵေႃႉၼိုင်ႈလႄႈ ၼၢင်းယိင်းပႃးတွင်ႉၼိုင်ႈၵေႃႉ ၵေႃႉၼိုင်ႈ၊ ၵူၼ်းမိူင်းမိတ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈၼႆႉ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇတီႈဝၢၼ်ႈၼမ်ႉၶွႆႈ ဢၼ်မီးၼႂ်းၵႄႈၵၢင်မိူင်းမိတ်ႈလႄႈ ဝၢၼ်ႈပဵင်းၼၼ်ႉ ဢေႃႈ မီးၵူၼ်းတၢႆၵဝ်ႈၵေႃႉၵမ်းလဵဝ်။ လႆႈႁူႉဝႃႈ ၼႂ်းၼၼ်ႉ ဢၼ်တၢႆၵႂႃႇၼၼ်ႉ ပႃးတင်းလုၵ်ႈဢွၼ်ႇၼိုင်ႈၵေႃႉလႄႈ ၼၢင်းယိင်းပႃးတွင်ႉၼိုင်ႈၵေႃႉ။ လုၵ်ႈဢွၼ်ႇၼၼ်ႉတႄႉ တွင်ႉမၼ်းသမ်ႉပေႃးပွင်ႇၵႂႃႇဢေႃႈ။ ပႃႈၵေႃႉၼိုင်ႈ ႁၼ်တူဝ်တၢႆ ပွတ်းၽၢႆႇၼိူဝ်မၼ်းၵူၺ်း၊ ပွတ်းၽၢႆႇတႂ်ႈမၼ်းတႄႉ တူၵ်းၵႂႃႇၼႂ်းၼမ်ႉၼႆဢေႃႈ။ ၵူၼ်းဢၼ်မၢတ်ႇတႄႉဝႃႈ မီးသၢမ်ၵေႃႉၼႆၵူၺ်း ဢမ်ႇပႆႇတႅတ်ႈတေႃးၼင်ႇၵဝ်ႇ ဢမ်ႇပႆႇတႅတ်ႈတေႃးၼင်ႇၵဝ်ႇ ၸၢင်ႈၼမ်လိူဝ်ၼႆႉယူႇ။ ပေႃးသိုၵ်းမၢၼ်ႈၶဝ်မႃးပၵ်းၶိုၼ်းၵေႃႈ သုၵ်ႉသၵ်ႉၵမ်းလဵဝ်ယဝ်ႉ။ ပၢင်တိုၵ်းၵေႃႈပဵၼ်မႃး ႁိူဝ်းမိၼ်ၵေႃႈလႆႈၵူဝ်ထႅင်ႈ ဢမ်ႇႁူႉဝႃႈတေၵတ်းယဵၼ်မိူဝ်ႈလႂ် ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၵဵဝ်ႇၵပ်းလူၺ်ႈလွင်ႈ ယွၼ်ႉၶွင်ႇသီႇသိုၵ်းမၢၼ်ႈ ယွၼ်ႉၶွင်ႇသီႇသိုၵ်းမၢၼ်ႈ ၶဝ်ဢဝ်ႁိူဝ်းမိၼ်ပွႆႇမၢၵ်ႇၼၼ်ႉ ၵူၼ်းမၢတ်ႇၸဵပ်းထႅင်ႈတင်းၼမ်ဝႃႈၼႆသေတႃႉ ၵူၺ်းၵႃႈဢမ်ႇပႆႇလႆႈႁပ်ႉလၢႆးႁူႉ ႁူဝ်ၼပ်ႉမၼ်းတႅတ်ႈတေႃးၼႆယဝ်ႉ။ ဝၢႆးသေၶွင်ႇသီႇသိုၵ်းမၢၼ်ႈဢဝ်တၢင်းၸွႆႈထႅမ်မိူင်းၶႄႇ ၶပ်းၶိုင်ပၼ် TNLA လႆႈၶိုၼ်းယုၵ်ႉဢဝ်ဝဵင်းမိူင်းၵုတ်ႈလႄႈမိူင်းမိတ်ႈ ဢၼ်ၶဝ်ႈသိမ်းလႆႈဝႆႉၼၼ်ႉ ယုၵ်ႉမွပ်ႈဢၢပ်ႈပၼ်ၶိုၼ်းၼႂ်းမိုဝ်းသိုၵ်းမၢၼ်ႈၶိုၼ်း ၶဝ်ႈၵုမ်းၵမ်ဝႆႉသေ ၶဝ်ႈၵုမ်းၵမ်ဝႆႉသေ ၶွင်ႇသီႇသိုၵ်းမၢၼ်ႈၶိုၼ်းၽဵဝ်ႈၼႃႈလိၼ်လႄႈ လႆႈပဵၼ်ပၢင်တိုၵ်းၶိုၼ်းသေ ဢမ်ႇၵႃးထုၵ်ႇတပ်ႉၵၢင်ႁၢဝ် ၶဝ်ဢဝ်မၢၵ်ႇမႃးပွႆႇသႂ်ႇဝဵင်းမိူင်းမိတ်ႈပွၵ်ႈၼႆႉ တေလႆႈဝႃႈပွၵ်ႈဢွၼ်တၢင်းသုတ်းၼႆယဝ်ႉ။ တပ်ႉၶွင်ႇသီႇသိုၵ်းမၢၼ်ႈၼႆႉ ယၢမ်းလဵဝ်ၶိုၼ်းၵုမ်းၵမ်ဝႆႉသဵၼ်ႈတၢင်းပွတ်းတွၼ်ႈမိူင်းၵုတ်ႈ မိူင်းမိတ်ႈ၊ သဵၼ်ႈတၢင်းပွတ်းတွၼ်ႈမိူင်းၵုတ်ႈ တွင်းငႄႈ တေႃႇထိုင်မၢၼ်ႈၵီးပိၼ်ႇသေယဝ်ႉ ဢၼ်ပဵၼ်ပွတ်းတွၼ်ႈသဵၼ်ႈတၢင်းမိူင်းမိတ်ႈ မၢၼ်ႈပဵင်း ၸိူဝ်းၼႆႉသမ်ႉပဵၼ် တပ်ႉသိုၵ်းပွင်ၸူႉ ၸုမ်းလုၵ်ႉၽိုၼ်ႉလႄႈ တင်းတပ်ႉသိုၵ်းၶၢင် KIA ၶဝ်ၵေႃႈၵုမ်းၵမ်ဝႆႉၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 3 လိူၼ်တီႇသႅမ်ႇပိူဝ်ႇ လိူၼ်တီႇသႅမ်ႇပိူဝ်ႇၵေႃႈပဵၼ်ဝၼ်းထီႉ လိူၼ်ထီႉ 12 ၼႆၶႃႈၼေႃႈ ယၢမ်းတဵင်ႈၶိုၼ်း 12 မူင်းၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇလူင်းၸိူဝ်းဝၢၼ်ႈလွႆပႅၵ်ႇ ဢၼ်မီးႁိမ်းဝဵင်းမိူင်းၵုတ်ႈၼၼ်ႉၼႆယူႇယဝ်ႉ။ ယွၼ်ႉၶႄႇၶဝ်ႈၵႄႈၵၢင်ၶပ်းၶိုင်ပၼ်သေ မိူဝ်ႈၼႂ်းဝၼ်းထီႉ 29 30 11 လိူၼ် ပီ 2025 တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ၸင်ႇလႆႈမီးတိုဝ်ႉတၢင်းၶိုၼ်း ၶဝ်ႈၵႂႃႇပၵ်း ၼႂ်းဝဵင်းမိူင်းၵုတ်ႈလႄႈမိူင်းမိတ်ႈ ဢၼ်ပဵၼ် ဢၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇတႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 6 12 လိူၼ် ပီ 2025 ၼၼ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ တွင်းပႃးႁူႉႁိုဝ်လႃႇ။ ၸႂ်ယႂ်ႇၶႄႇ ၸႂ်ယႂ်ႇၶႄႇ ပေႃးဝႃႈၸႂ်ယႂ်ႇၶႄႇ ပေႃးၼႆၸိုင် ၶဝ်တူၺ်းငဝ်းလၢႆးဝႃႈ ၸုမ်းလႂ်တေလၢတ်ႈယၢပ်ႇၼႆ ၶဝ်တိုၼ်းဢဝ်လွင်ႈတၢင်းဢၼ်ၼႆႉသေ ၵႄႈလိတ်ႈ။ ပေႃးၵႄႈလိတ်ႈယဝ်ႉၵေႃႈ တိုၼ်းတေလႆႈထွႆ၊ ပေႃးလႆႈထွႆယဝ်ႉၵေႃႈ ႁႅင်းၼၼ်ႉတိုၼ်းတေလႆႈဢူၼ်ႈဢွၼ်ႇ၊ ပေႃးႁႅင်းၼၼ်ႉဢူၼ်ႈဢွၼ်ႇၵေႃႈ ၵူၼ်းမိူင်းၵေႃႈလႆႈတုၵ်ႉၶထႅင်ႈ။ ဢၼ်ၼႆႉပဵၼ်ပၢႆးဝူၼ်ႉၽူႈဢွၼ်ႁူဝ်ဢၼ်ၸၼ်ႉတႅမ်ႇ။ ၵွပ်ႈသင် မၼ်းၸၢင်ႈၸုမ်းဢူၺ်းလီၸဵတ်းၸုမ်းပွတ်းႁွင်ႇ လိုပ်ႈလမ်း RCSS လႃႇၼႆ ၵွပ်ႈပိူဝ်ႈပၢႆးဝူၼ်ႉ RCSS ၼႆႉ မၼ်းၶိုတ်းၵၢပ်ႈၸၼ်ႉလုမ်ႈၾႃႉလႄႈ လုမ်ႈၾႃႉၵေႃႈယွမ်းႁပ်ႉလႆႈ တၢင်းဝူၼ်ႉတၢင်းၸဵၼ်းၸႃး ၽူႈဢွၼ်ႁူဝ်မုၵ်ႉၸုမ်း RCSS လႄႈ ၼႂ်းဝၼ်းမိူဝ်ႈၼႆႉ ၶႄႇဢမ်ႇၵျိူၵ်ႈ RCSS ၼၼ်ႉ ၵွပ်ႈပိူဝ်ႈဝႃႈ တၢင်းဝူၼ်ႉတၢင်းၸဵၼ်းၸႃး ၶိုတ်းၸၼ်ႉလုမ်ႈၾႃႉ လႄႈ ၸင်ႇလႆႈၵႂႃႇၸၢင်ႈၸုမ်းၵႃႉယႃႈ ၸုမ်းႁဵတ်းၵိၼ်ၵၢၼ်လွၵ်ႇလႅၼ် ၸုမ်းမေႃပႅတ်ႉမေႃလႅၼ် ၼႂ်းမိူင်းတႆးပွတ်းႁွင်ႇ ၸဵတ်းၸုမ်း။ မိူၼ်ၸိူင်ႉၼင်ႇ ၸဵတ်းၸုမ်းပွတ်းႁွင်ႇ ဢဝ်ႁႅင်းၵူၼ်း ဢဝ်ႁႅင်းငိုၼ်းတီႈလႂ်မႃးလႃႇၼႆ ဢဝ်ႁႅင်းၸုမ်းၵျႃႉၽႅၼ်ႉၼၼ်ႉၶိုၼ်းသေ လွၵ်ႇလႅၼ်မိူင်းၶႄႇဝႃႈ ႁဝ်းဢၢၼ်းၽဵဝ်ႈမူၺ်ႉၼႆ ၼႂ်းၼႃႈတီႈၶဝ်ဢုပ်ႉပိူင်ႇၵူႈၸုမ်းၸုမ်း တိုၵ်ႉမီးၸုမ်းၵျႃႉၽႅၼ်ႉပေႃးတဵမ်ၵႂႃႇသဵင်ႈ။ မိူၼ်ၸိူင်ႉၼင်ႇ တၢင်းမျႃႉဝတီႇ ဢၼ်ပဵၼ်ၸုမ်း BGF ပႂ်ႉလႅၼ်လိၼ်ၼၼ်ႉၵေႃႈ တိုၵ်ႉဢဝ်ႁူဝ်ၼႃႈမုၵ်ႉၸုမ်းၵျႃႉၽႅၼ်ႉ ၵႂႃႇသွၼ်ႈဝႆႉတီႈလႂ် တမ်ႇပႆႇႁူႉ။ သိုၵ်းမၢၼ်ႈသမ်ႉၼႄဝႃႈ ပိူၼ်ႈပၼ်ၶၢဝ်ႇမိူင်းၶႄႇၵေႃႈဝႃႈ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼၼ်ႉ ၸိုၵ်းပဵၼ်တပ်ႉသိုၵ်းတႆး SSPP/SSA ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼႆသေ ၸုမ်းသိုၵ်းဝႃႉ လႆႈၼႃႈတႃယႂ်ႇလူင်တႄႉတႄႉသေ တႃႇတေၽဵဝ်ႈမူၺ်ႉလႄႈ ဢဝ်ၸိုဝ်ႈသဵင် SSPP လူႉၵွႆၵႂႃႇၼၼ်ႉၼႆ ဝႃႉၶဝ်ပေႃးမီးၽႅၼ်ၵၢၼ်ၸိူင်ႉၼႆယဝ်ႉ။ ၸုမ်းသိုၵ်းတႆးပွတ်းႁွင်ႇ ပေႉမႃးငိူဝ်ႈ ၶႃႈႁဝ်းလၢတ်ႈလႆႈၵမ်းလဵဝ်ၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးထွမ်ႇတူၺ်း လွၵ်းလၢႆးဢၼ်ၼႆႉ မၼ်းပဵၼ်လွၵ်းလၢႆးငိူဝ်ႈႁႃႉ လွၵ်းလၢႆးဢမ်ႇငိူဝ်ႈၼႆၵေႃႈ ဝူၼ်ႉတူၺ်းၶႃႈၼႃႈ။ ပေႃးပဵၼ်လွၵ်းလၢႆးငိူဝ်ႈၼႆၵေႃႈ ပဵၼ်ၸိူင်ႉၼင်ႇ ၸုမ်းဢူၺ်းလီပွတ်းႁွင်ႇၼႆၶႃႈ။ ဢမ်ႇၶႂ်ႈႁႂ်ႈၵူၼ်းမိူင်းၵတ်းယဵၼ်၊ ဢမ်ႇၶႂ်ႈႁႂ်ႈၵူၼ်းမိူင်းမၢၵ်ႈမီးလီပဵၼ်၊ ဢမ်ႇၶႂ်ႈႁႂ်ႈၵူၼ်းမိူင်းမီးၵိၼ်မီးၸႂ်ႉ။ ၵွပ်ႈပိူဝ်ႈဝႃႈ တၢင်းယိူင်းဢၢၼ်းၽူႈဢွၼ်ႁူဝ် ၼႂ်းၸုမ်းဢူၺ်းလီပွတ်းႁွင်ႇ ဢမ်ႇႁဵတ်းတႃႇၸိူဝ်ႉၸၢတ်ႈ၊ ႁဵတ်းၵၢၼ်တႃႇပၢႆးမၢၵ်ႈမီးၽူႈဢွၼ်ႁူဝ်ၵူၺ်း။ ၽူႈဢွၼ်ႁူဝ်သမ်ႉပဵၼ်ၽူႈဢွၼ်ႁူဝ် ၵိၼ်ယိူဝ်ႈၵိၼ်ယႃႈလၢႆလၢႆ တႃႇတေဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ပူၼ်ႉလွတ်ႈတၢင်းတုၵ်ႉၶၼၼ်ႉ ပႆႇမီးၵေႃႉလႂ်ၶႃႈၼႃႈ။ တေလၢတ်ႈၼႄ ၼႆႉၵေႃႈ တေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ ထႅင်ႈႁူဝ်ၶေႃႈၶၢဝ်ႇၼိုင်ႈၶႃႈၼေႃႈ။ NUG ပိုၼ်ၽၢဝ်ႇဝႃႈ ၼႂ်းၶၢဝ်းတၢင်း 1 ဝူင်ႈၵူၺ်း တီႈၼႂ်းဝဵင်းမိူင်းၵုတ်ႈၼၼ်ႉ လႆႈပဵၼ်ပၢင်တိုၵ်းၵၼ် ၵဝ်ႈပွၵ်ႈ သိမ်းလႆႈ ၵုင်းတပ်ႉပၢင်သဝ်း ၼိုင်ႈတီႈ။ ဝၼ်းထီႉ 6 12 လိူၼ် ပီ 2025 သိူဝ်ထိူၼ်ႇ ႁွင်ႈၵၢၼ်ပၢႆးၵႅတ်ႇၶႄ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပိုၼ်ၽၢဝ်ႇဝႃႈ ၼႂ်းၶၢဝ်းတၢင်း 1 ဝူင်ႈၼႆႉ တီႈဝဵင်းမိူင်းၵုတ်ႈၼၼ်ႉ လႆႈပဵၼ်ပၢင်တိုၵ်းၵၼ် တင်းတပ်ႉသိုၵ်းမၢၼ်ႈ ၵဝ်ႈပွၵ်ႈသေ သိမ်းလႆႈ ၵုင်းတပ်ႉပၢင်သဝ်းသိုၵ်းမၢၼ်ႈ ၼိုင်ႈတီႈၼႆယဝ်ႉ။ ငဝ်ႈငုၼ်းသိုၵ်း PDF ၼႆႉ လႆႈၵုမ်းၵမ်ၵၢၼ်တူင်ႉၼိုင် ၼႂ်းပိုၼ်ႉတီႈ မိူင်းၵုတ်ႈၸမ်ၸမ်သေ ႁူမ်ႈႁွမ်း PDF လႄႈ ပၵဖ ဢၼ်ပဵၼ်ၼႂ်းပိုၼ်ႉတီႈ ဢၼ် ပိုၼ်ႉတီႈၼၼ်ႉသေ ၶွတ်ႇၽွတ်ႈ ၸုမ်းၵုမ်းၵမ်ၵၢၼ်တူင်ႉၼိုင် ၼႂ်းပိုၼ်ႉတီႈ မိူင်းၵုတ်ႈ မိူင်းမိတ်ႈ ၸဵမ်ၸိူဝ်းၼႆႉ။ ၼႂ်းဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇၼၼ်ႉ ၼႆယဝ်ႉ။ ဝၢႆးလင်ၼၼ်ႉယဝ်ႉ တႄႇဢဝ်မိူဝ်ႈဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ ယၢမ်းၵၢင်ၶမ်ႈ 6 မူင်းၼၼ်ႉ လႆႈပိုတ်ႇၼႃႈသိုၵ်း လေႃႇတိုၵ်းၼႃႈလိၼ် ဢၼ်ၵေႃႇမသျိၼ်ႇသိုၵ်းမၢၼ်ႈ ၵုမ်းၵမ်ဝႆႉ ၼႂ်းဝဵင်းမိူင်းၵုတ်ႈၼႆႉၼႆ ၼႂ်းၶေႃႈပိုၼ်ၽၢဝ်ႇ NUG ၼၼ်ႉ လၢတ်ႈဝႃႈဝႆႉၼင်ႇၼႆ။ တႄႇဢဝ်ဝၼ်းဢၼ်ပဵၼ်ပၢင်တိုၵ်းၵၼ်မႃးၼၼ်ႉ တေႃႇထိုင်ဝၼ်းထီႉ 6 လိူၼ်တီႇသႅမ်ႇပႃႇ ဝၼ်းမိူဝ်ႈၼႆႉ ၼႂ်းၶၢဝ်းတၢင်း 1 ဝူင်ႈၼႆႉ လႆႈပဵၼ်ပၢင်တိုၵ်းလဵၵ်ႉ လႆႈပဵၼ်ပၢင်တိုၵ်းလဵၵ်ႉလဵၵ်ႉ ပၢင်တိုၵ်းယႂ်ႇ ဢမ်ႇယွမ်းၵဝ်ႈပွၵ်ႈသေ သိမ်းဢဝ်လႆႈ ၵုင်းတပ်ႉပၢင်သဝ်း ဢၼ်လမ်ႇလွင်ႈတီႈၼိုင်ႈၼႆယဝ်ႉ။ လိူၼ်တီႇသႅမ်ႇပႃႇၵေႃႈ ပဵၼ်လိူၼ်ထီႉ 12 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်တႄႉၵေႃႈ ဢမ်ႇၸႂ်ႈဝႃႈထၢင်ႇလဵၵ်ႉၶႃႈ၊ ၵူၼ်းတႆးၵမ်ႈပႃႈၼမ် တေဢမ်ႇပေႃးႁူႉၶႃႈလွင်ႈၼႆႉ၊ ၵဝ်ၶႃႈၵေႃႈ တေဢမ်ႇႁူႉၵွၼ်ႇၶႃႈၼႃႈ၊ ယွၼ်းၼွမ်းၶႃႈၼေႃႈ။ ၼႂ်းလိၵ်ႈပိုၼ်ၶၢဝ်ႇၼၼ်ႉ ပႃးဝႆႉဝႃႈ မိူဝ်ႈဢမ်ႇပႆႇပဵၼ်ပၢင်တိုၵ်းၼၼ်ႉ လႆႈဢဝ်ၵူၼ်းမိူင်း ၶၢႆႉၵႂႃႇယူႇဝႆႉတီႈလွတ်ႈၽေးသေ ႁူမ်ႈမိုဝ်းၵၼ်တင်းၸုမ်းတူင်ႉၼိုင် တူင်ႇဝူင်းၵူၼ်းသေ ၵမ်ႉၸွႆႈထႅမ်ပၼ်ယူႇၼႆယဝ်ႉ။ ဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈၼႆႉ သိုၵ်းပလွင် TNLA ၶဝ် သိမ်းဢဝ်ဝႆႉသေတႃႉ ဝၢႆးသေၶႄႇၶဝ်ႈၵႄႈၵၢင်ၶပ်းၶိုင်ပၼ်ယဝ်ႉ TNLA လႆႈၶိုၼ်းဢဝ် မွပ်ႈဢၢပ်ႈပၼ်ၼႂ်းမိုဝ်း ၵေႃႇမသျိၼ်ႇသိုၵ်းမၢၼ်ႈၶဝ်။ ၶဝ်ႈၵုမ်းၵမ်ၵႂႃႇၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ဝၼ်းထီႉ 6၊ 12 လိူၼ် ပီ 2025 ပီ 2025 ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းငဝ်းလၢႆးၸိူဝ်းၼႆႉၼႆႉ မၼ်းပဵၼ်ငဝ်းလၢႆးဢၼ် ၽႅၼ်ၵၢၼ်မိူၵ်ႈလၢႆလၢႆၶႃႈ။ ၽႅၼ်ၵၢၼ်လႅတ်းသႅဝ်း ၼႂ်းမုၵ်ႉၸုမ်းၽႂ်မၼ်းၼၼ်ႉ ပႆႇမီး ၼႂ်းမိူင်းတႆးပွတ်းႁွင်ႇ တိုၵ်ႉတေႁဵတ်းႁႂ်ႈၵူၼ်းမိူင်းၼၼ်ႉ လူႉတၢႆ။ မိူၼ်ၸိူင်ႉၼင်ႇ ၸုမ်းလူင်ပွင်ၸိုင်ႈ NUG ၵေႃႈ မၼ်းၵေႃႈပဵၼ်မၢၼ်ႈၵူၺ်း။ မၢၼ်ႈၶဝ်ၼႆႉ ၶဝ်ဢုပ်ႇၵၼ်ယဝ်ႉဝႃႈ ၼင်ႇႁိုဝ်ႁဝ်းတေလႆႈဢုပ်ႉပိူင်ႇမိူင်းဢၼ်ၵႂၢင်ႈယႂ်ႇလူင်ၼႆႉ ႁဝ်းတိုၼ်းတေလႆႈႁဵတ်းႁႂ်ႈမၼ်းသုၵ်ႉယူႇတႃႇသေႇ။ ပေႃးဝႃႈမိူင်းၼႆႉ ဝၢၼ်ႈၼႆႉမိူင်းၼႆႉ ဢမ်ႇသုၵ်ႉ ပေႃးၼႆၸိုင် ႁဝ်းတေဢမ်ႇၸၢင်ႈၵုမ်းၵမ် ႁဝ်းတေဢမ်ႇၸၢင်ႈဢုပ်ႉပိူင်ႇလႆႈ မိူင်းဢၼ်တီႈမီးၵႃႈၶၼ်ယႂ်ႇလူင်ၼႆႉ။ ပေႃးဝႃႈၼႂ်းမိူင်းမၢၼ်ႈၶဝ်ၼၼ်ႉတႄႉတႄႉ ဢမ်ႇမီးၵႃႈၶၼ်သင်သေဢိတ်း၊ ဢၼ်မီးၵႃႈၶၼ်ၵေႃႈ သမ်ႉမီးၵႂႃႇၼႂ်းမိူင်းရၶႅင်ႇ။ ဢၼ်ဢမ်ႇမီးၵႃႈၶၼ်ၼႆႉ ဢၼ်မီးၵႃႈၶၼ်ဝႆႉတင်းမိူင်းမၢၼ်ႈၼႆႉ တေပဵၼ်တႃႈႁိူဝ်းၼၼ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမိူင်းႁိမ်းႁွမ်း ဢၼ်ပဵၼ်မိူင်း ဢၼ်ၶဝ်သိမ်းလႄႈ ႁၵ်းလင်လိၵ်ႈႁူမ်ႈမၢႆပၢင်လူင်ၼၼ်ႉၼႆႉ ပဵၼ်မိူင်းဢၼ်မီးၵႃႈၶၼ်ၵူႈဢၼ်ဢၼ်ၶႃႈ။ မိူင်းတႆးႁဝ်း ဢမ်ႇတိတ်းၸပ်းၼမ်ႉပၢင်ႇလၢႆႇသေတႃႉ ၵူၺ်းၵႃႈ ၵႃႈၶၼ်ၽႅၼ်ႇလိၼ်ၼၼ်ႉ ၼမ်ယႂ်ႇလိူဝ်သေမိူင်းမၢၼ်ႈလႄႈ ၸုမ်းလူင်ပွင်ၸိုင်ႈ NUG ၵေႃႈပဵၼ်မၢၼ်ႈ ၸုမ်းမိၼ်းဢွင်ႇလၢႆႇၵေႃႈပဵၼ်မၢၼ်ႈ ၼင်ႇႁိုဝ်တေႁဵတ်းႁႂ်ႈၵုမ်းၵမ်လႆႈၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၼၼ်ႉၼႆႉ မၼ်းတေၵႂႃႇယႃႉၶိူဝ်းၼၼ်ႉ ယႃႉၶိူဝ်းၼႆႉ ၼႂ်းမိူင်းႁူမ်ႈတုမ်ၼၼ်ႉ ႁႂ်ႈမၼ်းတႅၵ်ႇၵၼ်သေ ၼင်ႇႁိုဝ်မၼ်းတေၽဵဝ်ႈလႆႈ ၼင်ႇႁိုဝ်မၼ်းတေၵုမ်းၵမ်လႆႈၵႂႃႇထႅင်ႈၼၼ်ႉၼႆႉ မၼ်းၶတ်းၸႂ်ယႃႉၵူႈလၢႆးလၢႆးၶႃႈ။ ၼႂ်းလူင်ပွင်ၸိုင်ႈ NUG ဢမ်ႇမီးဝႃႉႁႃႉၼႆ မီးၶႃႈ၊ ဢမ်ႇမီးလွႆႁႃႉၼႆ မီးၶႃႈ၊ မီးၵူႈၸၢဝ်းၶိူဝ်းၶႃႈ။ ယုၵ်ႉဝဵၼ်း RCSS လႄႈ SSPP ၶႃႈ ဢမ်ႇမီး။ ၵွပ်ႈပိူဝ်ႈသင်လႄႈ ပိူၼ်ႈဢမ်ႇၶႂ်ႈလႆႈၶႃႈ SSPP ၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းငိူဝ်ႈၸုမ်းၼိုင်ႈလႄႈ ပိူၼ်ႈဢမ်ႇၸၼ်ၶဝ်ႈၵႂႃႇၸွမ်း။ ဢၼ်ဢမ်ႇၸၼ်ၶဝ်ႈၵႂႃႇၸွမ်းၼႆႉ ပိူၼ်ႈၶႂ်ႈႁႂ်ႈမၼ်းမီးၼႃႈမီးတႃ၊ ပိူၼ်ႈၶႂ်ႈႁႂ်ႈမၼ်းမီးဢႃႇၼႃႇ၊ ပိူၼ်ႈၶႂ်ႈႁႂ်ႈမၼ်းႁူႉၸွမ်းလွင်ႈၵၢၼ်ၽႅၼ်ၵၢၼ်ပိူၼ်ႈ။ ဢၼ်ၼႆႉၶႃႈၼႃႇ မၼ်းၶႂ်ႈႁႂ်ႈပိူၼ်ႈၽႅၼ် မၼ်းၶႂ်ႈႁႂ်ႈပိူၼ်ႈႁူႉၸွမ်းလွင်ႈၽႅၼ်ၵၢၼ်ၼႂ်းမုၵ်ႉၸုမ်း လူင်ပွင်ၸိုင်ႈၼႆႉ။ ၵူၼ်းၼႂ်းၸုမ်း SSPP ပိူၼ်ႈၵေႃႈဢမ်ႇဝႆႉၸႂ် ၵွပ်ႈပိူဝ်ႈဝႃႈ မၼ်းမီးၵူၼ်းလႅတ်းတင်းၼမ်၊ ဢၼ်ငိူဝ်ႈၼၼ်ႉ ပဵၼ်ၽူႈဢွၼ်ႁူဝ်ဝႆႉၶႃႈၼႃႇ။ ဢၼ်ၼႆႉၶႃႈၼႃႇ။